မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ ဢူၺ်းၵေႃႉၶဝ်ၼႆႉၶႃႈၼေႃႈ။ ဢၼ်တီႈၶႃႈႁဵတ်းလူင်းၵႂႃႇၼႂ်း တိၵ်ႉတွၵ်ႉၼၼ်ႉၼႆႉၶႃႈၼေႃႈ ဝႃႈလၢႆးႁဵတ်းမၼ်းမီးၸိူင်ႉႁိုဝ် ယဝ်ႉၵေႃႈ လႆႈၸႂ်ႉသင်လၢႆလၢႆၼႆႉၶႃႈ။ ႁဝ်းၶႃႈတေလႆႈၸႂ်ႉ ဢႅပ်ႉသွင်ဢၼ်ၼႆႉၼႆႉၶႃႈၼေႃႈ။ တေလၢတ်ႈၼႄ ဢူၺ်းၵေႃႉၶဝ် ဢႅပ်ႉသွင်ဢၼ်ၼႆႉၵေႃႈ ဝူၼ်ႉဝႃႈ ဢူၺ်းၵေႃႉၶဝ်တေမီးၵၼ်ၵူႈၵေႃႉၼႆႉၶႃႈၼေႃႈ။ လၢႆးႁဵတ်းမၼ်းၵေႃႈ ဢမ်ႇယၢပ်ႇဢမ်ႇငၢႆႈၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈတေလႆႈလူတ်ႇ ဢႅပ်ႉသွင်ဢၼ်ၼႆႉမႃးၼႆႉၶႃႈ။ ဢႅပ်ႉသွင်ဢၼ်ၼႆႉၵေႃႈ လူတ်ႇဢဝ်လႆႈၼႂ်း ပလေးသတူဝ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇဢႅပ်ႉသီလိူင်လိူင်ၼႆႉၶႃႈ သီလမ်ၼႆႉၶႃႈၼေႃႈ ဢမ်ႇၸႂ်ႈသီလိူင်ၶႃႈ။ တွၼ်ႈတႃႇဢႅပ်ႉဢၼ်ပဵၼ်ႁၢင်ႈမႅဝ်းလိူင်ၼႆႉၶႃႈၼေႃႈ မၼ်းတေလႆႈၸႂ်ႉငိုၼ်းၶႃႈၼႃႇ ပေႃးဢဝ်ဢွၵ်ႇ။ ၵူၺ်းၵႃႈဝႃႈ ဢႅပ်ႉဢၼ်ၶႃႈမီးဝႆႉၼႆႉတႄႉ ဢမ်ႇလႆႈၸႂ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်မေႃလူတ်ႇၼႆႉၶႃႈၼေႃႈ ထၢမ်မႃးလႆႈၼႆႉၶႃႈၼေႃႈ။ ၶႃႈတေႁဵတ်းလိင်ႉမၼ်းႁႂ်ႈၵေႃႈ ဢဝ်ဝႆႉတႂ်ႈၶလိပ်ႉၼႆႉၶႃႈၼေႃႈ။ ဢူၺ်းၵေႃႉၶဝ်လူတ်ႇဢဝ်ၸၼ်ဢဝ်လႆႈၼႆႉၶႃႈ။ ဢေႃႈၶႃႈ ၶႃႈတေလႆႈမီးဢႅပ်ႉသွင်ဢၼ်ၼႆႉ ပေႃးဝႃႈႁဝ်းၶႃႈမီးဢႅပ်ႉသွင်ဢၼ်ၼႆႉယဝ်ႉယဝ်ႉၼႆႉၶႃႈ ႁဝ်းၶႃႈၶဝ်ႈမႃးတီႈဢႅပ်ႉဢၼ်ၼႆႉၵွၼ်ႇၶႃႈၼေႃႈ။ ပေႃးၶဝ်ႈမႃး မၼ်းတေပဵၼ်ဝႆႉၼႃႈတႃၸိူင်ႉၼႆၼႆႉၶႃႈၼေႃႈ။ ၵူၺ်းၵႃႈ မၼ်းတေဢမ်ႇပဵၼ်ႁၢင်ႈရုပ်ႈႁဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေလႆႈၼဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ တီႈဢၼ်ပဵၼ်ႁၢင်ႈႁိူၼ်းၼႆႉၶႃႈ။ ပေႃးၶႃႈၼဵၵ်းၶဝ်ႈၵႂႃႇယဝ်ႉ ယဝ်ႉၵေႃႈၼဵၵ်းပၼ်ဢပွင်းၼႆႉၶႃႈ။ ၼဵၵ်းၶဝ်ႈၵႂႃႇတီႈဢပွင်းၼႆႉယဝ်ႉၼႆႉ ႁႂ်ႈႁဝ်းၶႃႈလိူၵ်ႈၶႅပ်းႁၢင်ႈၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်ၼႆႉၶႃႈၼေႃႈ ၶႅပ်းႁၢင်ႈ ဢၼ်ၼႆႉတေပဵၼ်ၶႅပ်းႁၢင်ႈပွင်ႇၸူးႁဝ်းၼႆႉၶႃႈၼေႃႈ။ ၶႃႈတေလိူၵ်ႈပဵၼ်ၶႅပ်းႁၢင်ႈၼႆႉၶႃႈ။ ဢေႃႈၶႃႈ ယွၼ်းလၢတ်ႈဝႆႉၼႆႉၶႃႈၼေႃႈ ၶႅပ်းႁၢင်ႈဢူၺ်းၵေႃႉၶဝ် တေဢဝ်ႁဵတ်းၼၼ်ႉၼႆႉ ႁႂ်ႈပဵၼ်ၶႅပ်းႁၢင်ႈဢၼ်မီးမွၵ်ႇၵုမ်ႇၼႆႉၶႃႈၼေႃႈ မွၵ်ႇၵုမ်ႇတၢင်းလင်မၼ်းၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းလႆႈၶႅပ်းႁၢင်ႈမႃးယဝ်ႉၼႆႉၶႃႈၼေႃႈ ႁဝ်းၶႃႈၵေႃႈမႃးၼဵၵ်းပၼ်တီႈဢၼ်ဝႃႈ သၵၢႆႇၼႆႉၶႃႈၼေႃႈ တီႈဢၼ်ပဵၼ်ႁၢင်ႈမွၵ်ႇၵုမ်ႇၼႆႉၶႃႈ။ ပေႃးၶဝ်ႈမႃးတီႈမွၵ်ႇၵုမ်ႇၼႆႉယဝ်ႉၼႆႉ ႁဝ်းၶႃႈမႃးၼဵၵ်းပၼ်တီႈဢၼ်ပဵၼ်ၼႆႉၶႃႈ ၼင်ႇၵၢင်ၸႂ်ဢူၺ်းၵေႃႉၶဝ်ၶႂ်ႈလိူၵ်ႈၶႃႈၼေႃႈ မီးဝႆႉမွၵ်ႈၼႆႉၼႆႉၶႃႈၼေႃႈ ၼႆႉၶႃႈ ၶႃႈတေလႆႈတူၺ်းၼႆႉၶႃႈၼေႃႈ။ ပေႃးႁဝ်းၶႃႈပွႆႇတူၺ်းၼႆႉ မၼ်းတေပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ မႃးၼဵၵ်းပၼ်တီႈဢၼ်ၼႆႉၶႃႈၼေႃႈ ၼႆႉၶႃႈ မွၵ်ႇၵုမ်ႇမၼ်းတေပိဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေဢဝ်ပဵၼ်ၼႆႉၶႃႈၼေႃႈ ၼႆႉၶႃႈ။ ပေႃးၶႃႈတေဢဝ်ၼႆၵေႃႈ ႁဝ်းၶႃႈ ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ ဢူၺ်းၵေႃႉၶဝ်တူၺ်းတီႈၼႆႈၶႃႈၼေႃႈ တူၺ်းပၼ်တီႈသၢမ်တုမ်ႇၼႆႉ ႁဝ်းၶႃႈပပ်ႉပၼ်လႆႈၼႆၶႃႈၼေႃႈ မိူၼ်ၸိူင်ႉႁဝ်းၶႃႈၶိုၼ်းတႅင်ႇပၼ်လႆႈၼႆၶႃႈၼေႃႈ။ ႁဝ်းၶႃႈၶႂ်ႈၸၼ် ႁႂ်ႈမၼ်းမူႇၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ ယူႇတီႈဢူၺ်းၵေႃႉၶဝ်ၵဵပ်းၶႃႈၼေႃႈ။ ႁဝ်းၶႃႈ ပေႃးၶႃႈတေဢဝ်ဢွၵ်ႇၼႆၵေႃႈ ႁဝ်းၶႃႈမႃးၼဵၵ်းပၼ်တၢင်းၼိူဝ်ၼႆႉၼႆၶႃႈၼေႃႈ ၸိူင်ႉၼႆၵေႃႈယဝ်ႉၶႃႈၼေႃႈ။ ၼဵၵ်းၶဝ်ႈၵႂႃႇတီႈၼႆႈၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉတေပဵၼ်တၢင်းၸႅင်ႈမၼ်းၼႆၶႃႈၼေႃႈ။ ႁဝ်းၶႃႈၸၼ်ၶိုၼ်ႈတိုၵ်းၵေႃႈ မၼ်းတေၸႅင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးၼဵၵ်းပၼ်တီႈၼႆႈၶႃႈၼေႃႈ တီႈဢၼ်ပဵၼ်လိူင်လိူင်ၼႆႉၶႃႈ ဢႅပ်ႉပွတ်ႉၼႆႉၶႃႈၼေႃႈ ၼႆႉၶႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁဵတ်းပဵၼ်လၢႆဢၼ်ၼႆၶႃႈၼေႃႈ ဢမ်ႇၸႂ်ႈဝႃႈႁဵတ်းဢၼ်လဵဝ်ၶႃႈၼေႃႈ ႁဵတ်းလၢႆဢၼ်ၶႃႈၼေႃႈ။ ႁဝ်းၶႃႈၶိုၼ်းၼဵၵ်းၶဝ်ႈၵႂႃႇထႅင်ႈၶႃႈ။ ႁဝ်းၶႃႈၶိုၼ်းမႃးလိူၵ်ႈၼႆၶႃႈၼေႃႈ ႁဝ်းၶႃႈမႃးလိူၵ်ႈလႆႈၼႆၶႃႈ။ ႁဝ်းၶႃႈပႂ်ႉတူၺ်းၶႃႈ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းဢဝ်ဢွၵ်ႇၸိူင်ႉၼင်ႇမိူဝ်ႈၵႆႈၼႆၶႃႈ။ ပေႃးယဝ်ႉဝႃႈ ၵူၺ်းၵႃႈ တွၼ်ႈတႃႇၶႃႈတႄႉ ၶႃႈႁဵတ်းဝႆႉမိူဝ်ႈဝႃးယဝ်ႉၼႆၶႃႈၼေႃႈ မီးလၢႆဢၼ်ယဝ်ႉၼႆၶႃႈ။ ပေႃးၶႃႈႁဵတ်းမွၵ်ႈ 10 ဢၼ်ၼႆၼႆၵေႃႈလႆႈၼႆၶႃႈၼေႃႈ သီႇႁႃႈဢၼ်ၵေႃႈလႆႈၶႃႈ။ ပေႃးၶႃႈလႆႈယဝ်ႉၼႆ ႁဝ်းၶႃႈၶိုၼ်းၼႆၶႃႈၼေႃႈ တွၼ်ႈတႃႇဢႅပ်ႉဢၼ်ၼႆႉတႄႉ မူတ်းၼႃႈတီႈမၼ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈလႆႈယဝ်ႉၼႆၵေႃႈ ႁဝ်းၵေႃႈၶိုၼ်းမႃးၶဝ်ႈဢႅပ်ႉသီၶၢဝ်ၶၢဝ်ၼႆၶႃႈၼေႃႈ။ ပေႃးႁဝ်းၶႃႈၶဝ်ႈၵႂႃႇၼႆ တေပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ တေပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ။ ပေႃးၶႃႈလႆႈၼႃႈၸိူင်ႉၼႆမႃးယဝ်ႉၶႃႈ ၶဝ်ႈၵႂႃႇတီႈဢၼ်ပဵၼ်ဢပွင်းၼႆၶႃႈ တီႈပဵၼ်ႁၢင်ႈမူၵ်ႇၼႆၶႃႈၼေႃႈ။ ႁဝ်းၶႃႈၼဵၵ်းၶဝ်ႈၵႂႃႇၶႃႈ။ ပေႃးၶႃႈၼဵၵ်းၶဝ်ႈမႃးၼႆ မၼ်းတေပဵၼ် ဢၼ်ၼႆႉတေပဵၼ်ဝီႇတီႇဢူဝ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၶႅပ်းႁၢင်ႈၼႆၶႃႈ။ ႁဝ်းၶႃႈၶႂ်ႈလိူၵ်ႈၶႅပ်းႁၢင်ႈဢၼ်တၢင်းၵေႃႈလႆႈၼႆၶႃႈၼေႃႈ။ မိူၼ်ၼင်ႇၶႃႈ ၶႃႈတေဢဝ်ၶႅပ်းႁၢင်ႈၶႃႈၼေႃႈ။ ၶႃႈတေၵေႃႈတေလိူၵ်ႈၶႅပ်းႁၢင်ႈၶႃႈ။ ၶႃႈလိူၵ်ႈဢၼ်ၼႆႉၼႆၶႃႈၼေႃႈ။ ၼႆၶႃႈ ၶႃႈလႆႈၶႅပ်းႁၢင်ႈမႃးယဝ်ႉၼႆၶႃႈၼေႃႈ။ ပေႃးၶႃႈလႆႈၶႅပ်းႁၢင်ႈမႃးယဝ်ႉၼႆ ႁဝ်းၶႃႈၶိုၼ်းမႃးၼဵၵ်းပၼ်တီႈၼႆႈၶႃႈ။ တီႈလႆႈ ႁဝ်းၶႃႈၶိုၼ်းၽိူမ်ႉၼႆၶႃႈၼေႃႈ။ ႁဝ်းၶႃႈဢဝ်ၶဝ်ႈမႃးသႂ်ႇထႅင်ႈ။ ၵမ်းၼႆႉ ႁဝ်းၶႃႈမႃးၼဵၵ်းပၼ်တီႈဝီႇတီႇဢူဝ်ႇၼႆႉၼႆၶႃႈၼေႃႈ။ ပေႃးၼဵၵ်းပၼ်တီႈဝီႇတီႇဢူဝ်ႇယဝ်ႉၼႆ ႁဝ်းၶႃႈမႃးလိူၵ်ႈဢၼ်ႁဝ်းႁဵတ်းမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈႁဵတ်းမႃးမီးလၢႆဢၼ်ၼႆၶႃႈၼေႃႈ။ ၼၼ်ႉၼႃႇ ၶႃႈတေဢဝ်ပဵၼ်ၼိုင်ႈဢၼ်ၼႆၶႃႈ ၼႆၶႃႈ သွင် သၢမ် ၶၢဝ်းယၢမ်းမၼ်းတေမီးမွၵ်ႈ 6 သႅၵ်ႉၵၢၼ်ႉၶႃႈၼေႃႈ ၼႆၶႃႈ။ တေမီးယူႇမွၵ်ႈၸဵတ်းၶႅပ်းၼႆၶႃႈၼေႃႈ။ ပေႃးယဝ်ႉယဝ်ႉၼႆ ႁဝ်းၶႃႈမႃးၽိူမ်ႉၼႆၶႃႈၼေႃႈ ၼႆၶႃႈ။ ပေႃးၽိူမ်ႉလႆႈယဝ်ႉၼႆၶႃႈၼေႃႈ ၼႆၶႃႈ ႁဝ်းၶႃႈမႃးၼဵၵ်းပၼ်တီႈၼႆႈၶႃႈၼေႃႈ တွၼ်ႈတႃႇတေသႂ်ႇၵႂၢမ်းမၼ်းၼႆၶႃႈၼေႃႈ။ ၵႂၢမ်းမၼ်းတေ ၶႂ်ႈသႂ်ႇၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ၵႂၢမ်းမၼ်း ပေႃးယဝ်ႉၵေႃႈ မႃးၼဵၵ်းပၼ်တီႈဢၼ်ပဵၼ်ႁၢင်ႈသဵင်ၼႆၶႃႈၼေႃႈ ဢၼ်ၼႆႉၶႃႈ ၼဵၵ်းၶဝ်ႈၵႂႃႇၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉတေပဵၼ်ၵႂၢမ်းၼႂ်းၶိူင်ႈႁဝ်းၼႆၶႃႈၼေႃႈ။ တွၼ်ႈတႃႇဢၼ်ၼႆႉတေပဵၼ်ဝီႇတီႇဢူဝ်ႇ ဢၼ်ပဵၼ်ၵႂၢမ်းၼႆၶႃႈၼေႃႈ။ ပေႃးၶႃႈလိူၵ်ႈမႃးယဝ်ႉ မၼ်းတေမႃးပိၼ်ႇပၼ်ပဵၼ်ၵႂၢမ်းၵမ်းလဵဝ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈႁဵတ်းယဝ်ႉၼႆ မၼ်းတေမႃးပိၼ်ႇပဵၼ်ၵႂၢမ်းတီႈၼႆႈၶႃႈၼေႃႈ။ ႁဝ်းၶႃႈၼဵၵ်းပၼ်ဢပွင်းၼႆၶႃႈ ပေႃးႁဝ်းၶႃႈတေဢဝ် ႁဝ်းၶႃႈမႃးပိုတ်ႇတူၺ်းၶႃႈ ၼႆၶႃႈၼေႃႈ။ ယဝ်ႉၵေႃႈ ၼဵၵ်းၵႂႃႇတီႈၼႆႈၶႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼႃႇ လႄႇမႃးထႅင်ႈ ယဝ်ႉၵေႃႈ သႂ်ႇထႅင်ႈ တေပဵၼ်မွၵ်ႈၼႆႉၼႆၶႃႈၼေႃႈ။ ၶႂ်ႈၼဵၵ်းသႂ်ႇၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတူၺ်းၼႂ်းၶလိပ်ႉၵူၼ်းထႆးၶႃႈၼေႃႈ။ ယဝ်ႉၵေႃႈ မႃးႁဵတ်းတူၺ်းၼႆၶႃႈၼေႃႈ၊ မႃးႁဵတ်းၼႄဢူၺ်းၵေႃႉၶဝ်ၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ဢမ်ႇပႆႇမေႃၼၼ်ႉၼႆၶႃႈၼေႃႈ။ ၼႆၶႃႈ တေမွၵ်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈၼဵၵ်းပၼ်ထုၵ်ႇၵၼ်ၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶႅပ်းႁၢင်ႈဢၼ်ၼႆႉ ႁဝ်းၶႃႈတေၸၼ်မႃးတၢင်းၼႆႉဢိတ်းၼိုင်ႈၶႃႈၼေႃႈ။ ႁႂ်ႈမၼ်းမႃးထိုင်တီႈတုမ်ႇလိူင်လိူင်ၶႃႈၼေႃႈ။ ပေႃးယဝ်ႉၵေႃႈ ၶႅပ်းႁၢင်ႈဢၼ်ၼႆႉၶႃႈၼေႃႈ၊ ႁဝ်းၶႃႈတူၺ်းတုမ်ႇလိူင်လိူင်ၶႃႈၼေႃႈ။ ပေႃးလႆႈတုမ်ႇလိူင်လိူင် ႁဝ်းၶႃႈၵေႃႈ ၼဵၵ်းတီႈၶႅပ်းႁၢင်ႈၼႆႉယဝ်ႉၶႃႈၼေႃႈ။ ႁဝ်းၶႃႈမႃးၼဵၵ်းဢၼ်ၼႆႉၶႃႈ ဢၼ်တတ်းမၼ်း။ ပေႃးၶႃႈတတ်းယဝ်ႉၶႃႈၼေႃႈ၊ တတ်းယဝ်ႉ ႁဝ်းၶႃႈၼဵၵ်းပႅတ်ႈၽၢႆႇၼႆႉၶႃႈ။ ဢၼ်ႁဝ်းၶႃႈတေမွတ်ႇယဝ်ႉၵေႃႈ မႃးၼဵၵ်းဝီႇၼဵၵ်း တီႈဢၼ်ဝႃႈလူပ်းၼႆႉၶႃႈၼေႃႈ။ ၼႆႉၶႃႈ ၵမ်းသွင်ၵေႃႈ မိူၼ်ၼၼ်ၼႆၶႃႈၼေႃႈ။ ၼဵၵ်းတတ်းယဝ်ႉၵေႃႈ မႃးၼဵၵ်းပၼ်လူပ်း၊ ၼဵၵ်းတတ်းယဝ်ႉၵေႃႈ မႃးၼဵၵ်းပၼ်မွတ်ႇၼႆၶႃႈၼေႃႈ။ ၼႆႉၶႃႈ ယဝ်ႉၵေႃႈ ၼဵၵ်းတတ်းထႅင်ႈၶႃႈၼေႃႈ။ ယဝ်ႉၵေႃႈ မွတ်ႇ ၼဵၵ်းတတ်း ယဝ်ႉၵေႃႈ မွတ်ႇ တတ်း ႁဵတ်းၼႆတီႈၵူၺ်းၶႃႈၼႃႇ။ တေႃႇပေႃးထိုင် ဢၼ်ႁဝ်းၶႃႈ ၼႆႉၶႃႈၼေႃႈ ၼဵၵ်းၽိတ်း ႁဵတ်းၼႆၵူၺ်းၶႃႈၼေႃႈ။ ပေႃးယဝ်ႉၵေႃႈ ၶႅပ်းႁၢင်ႈမၼ်းၼႆႉ ႁဝ်းၶႃႈတေၶိုၼ်းမႃးၵူႈဢွၵ်ႇပဵၼ်သွင်ဢၼ်ၼႆၶႃႈၼေႃႈ။ ယဝ်ႉၵေႃႈ ၵူႈဢွၵ်ႇသွင်ဢၼ်ၼႆႉ ႁဵတ်းႁိုဝ်ၼႆ ႁဝ်းၶႃႈမႃးၼဵၵ်းတီႈၶႅပ်းႁၢင်ႈၼႆႉၵမ်းၼိုင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ လႆမႃးတၢင်းၼႆႉၶႃႈ။ ပေႃးယဝ်ႉ တေမႃးႁၼ်ဢၼ်ပဵၼ်ၼႆႉၶႃႈၼေႃႈ၊ ၶႅပ်းႁၢင်ႈသွင်ဢၼ်သွၼ်ႉၵၼ်ဝႆႉၼႆႉၶႃႈၼေႃႈ။ ႁဝ်းၶႃႈၼဵၵ်းဢွၵ်ႇၼႆၶႃႈၼေႃႈ။ ၼႆႉၶႃႈ တေၵူႈဢွၵ်ႇ၊ ပေႃးၵူႈဢွၵ်ႇလႆႈ ႁဝ်းၶႃႈမႃးဝႆႉတၢင်းလင်သုတ်းၼႆႉၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ၶိုၼ်းမႃးၵူႈဢွၵ်ႇထႅင်ႈၶႃႈ ၼမ်ႇပၢတ်ႈ 2 ၼႆႉ လႆမႃးတၢင်းလင်ၼႆႉၶႃႈၼေႃႈ။ ၵူႈဢွၵ်ႇယဝ်ႉၵေႃႈ ၶိုၼ်းၼဵၵ်းပၼ်ၶႅပ်းႁၢင်ႈ ၸိမ်ႉသႂ်ႇတီႈၶႅပ်းႁၢင်ႈၼၼ်ႉ ႁိုင်ႁိုင်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးဝၢင်းႁႂ်ႈၼႆႉၶႃႈၼေႃႈ။ ၼႆႉၶႃႈ မၼ်းတေလႆႈ ပေႃးယဝ်ႉၵေႃႈ ဢဝ်ထႅင်ႈၶႅပ်းၼိုင်ႈၼႆႉၶႃႈၼေႃႈ။ ၵူႈဢွၵ်ႇ ယဝ်ႉၵေႃႈ ၸိမ်ႉသႂ်ႇတီႈၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၶႃႈ ၶဝ်ဝူၼ်ႉဝႃႈ ၶႃႈတေဢဝ်မွၵ်ႈၼႆႉ ပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶႅပ်းႁၢင်ႈမၼ်းၵေႃႈ မႃးၼႆႉ ႁဝ်းၶႃႈမႃးတီႈၼႆႈၶႃႈၼေႃႈ။ ၼဵၵ်းၵႂႃႇတီႈၶႅပ်းႁၢင်ႈၼႆႉၶႃႈၼေႃႈ။ ၼဵၵ်းၵႂႃႇတီႈၶႅပ်းႁၢင်ႈယဝ်ႉ ယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်မႃးလိူၵ်ႈၵႂႃႇတီႈၼႆႈၶႃႈ။ ပေႃးၶႂ်ႈသႂ်ႇလၢႆးမၼ်းမႃးၼႆၶႃႈၼေႃႈ၊ လၢႆးၶႅပ်းႁၢင်ႈႁဝ်းမႃးၼႆၶႃႈ။ ပေႃးယဝ်ႉၵေႃႈ ၼဵၵ်းၵႂႃႇတီႈဢၼ်ၼႆႈၶႃႈၼေႃႈ။ ယဝ်ႉၵေႃႈ ႁႃၶေႃႈၵႂၢမ်းၼၼ်ႉဝႃႈ တုမ်ႉၼႆၶႃႈၼေႃႈ၊ တုမ်ႉၼိုင်ႈ တုမ်ႉသွင်ၼႆၶႃႈၼေႃႈ။ မၼ်းတေမီး ၵမ်းၶႃႈၼေႃႈ။ ၼႆႉၶႃႈ တေပဵၼ်ၼႆႉၼႆၶႃႈၼေႃႈ၊ သွင်ဢၼ်ၼႆႉၼႆၶႃႈၼေႃႈ၊ ဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ဢဝ်တီႈဢူၺ်းၵေႃႉၶဝ်ၵျိူၵ်ႈၶႃႈ။ တွၼ်ႈတႃႇၶႃႈတႄႉ ၶႃႈတေဢဝ်ပဵၼ်ၼိုင်ႈၼႆၶႃႈၼႃႈ။ ပေႃးသွင်ၼႆၵေႃႈ ႁဝ်းၵေႃႈ ၶႅပ်းၶိုၼ်းမႃးလိူၵ်ႈပၼ်ႁႂ်ႈၼႆၶႃႈၼေႃႈ။ ၶႅပ်းႁၢင်ႈၼႆႉၵေႃႈ ၶိုၼ်းသႂ်ႇမိူၼ်ၵဝ်ႇၼႆၶႃႈၼေႃႈ၊ သႂ်ႇၼိုင်ႈ သႂ်ႇသွင်ၼႆၼႆႉ။ ယဝ်ႉၵေႃႈ လုၵ်ႉတုမ်ႉ တုမ်ႉသွင် ႁဵတ်းၼၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ သႂ်ႇ တွင်းပေႃးယဝ်ႉၼႆၶႃႈၼေႃႈ။ ၼႆႉ ပေႃးလႆႈယဝ်ႉ ႁဝ်းၶႃႈဢွၵ်ႇၼႆၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ ၶႅပ်းႁၢင်ႈမၼ်းၼႆႉၼႆႉ ၼႆႉၶႃႈၼေႃႈ။ ၶႃႈတေႁဵတ်းႁႂ်ႈမၼ်းၼၢၼ်းမႃးဢိတ်းၼိုင်ႈၼႆၶႃႈၼေႃႈ။ ဢူၺ်းၵေႃႉၶဝ်ၵေႃႈ တေ ၵမ်းၼိုင်ႈၶႃႈၼေႃႈ။ တီႈၼႆႈၵေႃႈလႆႈၼႆၶႃႈၼေႃႈ။ ၼႂ်းလၢႆးၶႅပ်းႁၢင်ႈမၼ်းမႃးၼႆၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ ထၢမ်မႃးလႆႈၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၵႂႃႇယဝ်ႉ ဢမ်ႇမီးတီႈဢမ်ႇၶဝ်ႈၸႂ်ၼႆၶႃႈၼေႃႈ။ ထၢမ်မႃးလႆႈၶႃႈ။ ၶႃႈတေဢဝ်ပဵၼ်ဢၼ်ၼႆႉၼႆၶႃႈၼေႃႈ။ ၼႆၶႃႈၼေႃႈ။ ႁဝ်းၶႃႈမႃးပိုတ်ႇတူၺ်းၶႃႈ။ ၼႆၶႃႈ မၼ်းတေလႆႈမွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉႁဵတ်းၼႆ ဢူၺ်းၵေႃႉၶဝ် တေပွတ်းမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် သႂ်ႇၵႂၢမ်းယၢဝ်းယၢဝ်းၼႆၵေႃႈ ဢူၺ်းၵေႃႉၶဝ်ၵေႃႈ တေလႆႈႁဵတ်းယၢဝ်းယၢဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆးမၼ်းၼႆႉၵေႃႈ မီးမွၵ်ႈၼႆႉၵူၺ်းၼႆၶႃႈၼေႃႈ။ တွၼ်ႈတႃႇဢၼ်ၶႃႈႁဵတ်းတႄႉ တေပဵၼ်မွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် လူတ်ႇဢႅပ်ႉဢၼ်ၼၼ်ႉမႃး တီႈဢၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉ လူတ်ႇမႃးယဝ်ႉလႄႈ ၸႂ်ႉဢမ်ႇလႆႈၼႆ ထၢမ်မႃးလႆႈၶႃႈ။ ၶႃႈတေသူင်ႇပၼ်ၼႆၶႃႈၼေႃႈ။ သူင်ႇပၼ်လႆႈၶလိပ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မီးၼင်ႇၼႆၼႆၶႃႈၼေႃႈ။